ၵ တေႃးသ မေႃးႁ ၸိူဝ်းၼၼ်ႉ မၼ်းမႃးၼႃႇ။ မေႃးႁ လွင်ႈႁူႉလွင်ႈၸုမ်ႈၸၼ်ၵေႃႈ မၼ်းမႃး။ ပေႃးႁဝ်းမီးသတိ ႁဝ်းတွင်းၸွမ်း ၸွင်ႇတေမႃး မႃးလူၺ်ႈထၢင်ႇၼႃႇ။ ပဵၼ်ၸိူင်ႉၼၼ်ၼေႃႈ။ ပေႃးမီးသတိ တွင်းၸွမ်း တွင်းၸွမ်း မၼ်းပဵၼ်ႁၢင်ႈၵေႃႈ ႁဝ်းႁူႉၸွမ်းယူႇ ႁဝ်းႁၼ်ၸွမ်းမၼ်းယူႇ၊ မၼ်းပဵၼ်ၵေႃႈ ႁတ်းတၼ်းႁူႉ၊ မၼ်းလုၵ်ႉၵေႃႈ တၼ်းႁၼ်ယူႇ ႁဵတ်းၼႆ ပဵၼ်မႃးၸိူင်ႉၼႆ တႃႇသေႇပေႃးၼႆ လေႃးၽ ဢမ်ႇတၼ်းၶဝ်ႈမႃး၊ တေႃးသ ဢမ်ႇတၼ်းၶဝ်ႈမႃး၊ မေႃးႁ ဢမ်ႇႁူႉဢမ်ႇႁၼ် တၼ်းၸႂ်ၸိူဝ်းၼၼ်ႉၵေႃႈ ဢမ်ႇမႃးဝႃႈ။ မၼ်းမိူၼ်ၸိူင်ႉႁိုဝ်ၼႆ ပေႃးၾႆးလႅင်း မိူဝ်ႈၼႆႉ လပ်းသိင်ႇၼႆႉ ဢမ်ႇမႃး၊ ပေႃးၵၢင်ဝၼ်းဢွၵ်ႇမႃး မိူဝ်ႈၼႆႉ လပ်းသိင်ႇၼႆႉ ဢမ်ႇမႃးလဵဝ်၊ လပ်းသိင်ႇၼႆႉ ပၢႆႈဢႃႈ ၸွင်ႇၸႂ်ႈ။ ပေႃးဝႃႈ ၵၢင်ဝၼ်းတူၵ်းၵႂႃႇ မိူဝ်ႈၼႆႉ လပ်းသိင်ႇၼႆႉ မႃးလဵဝ်။ ၸွင်ႇပဵၼ်ၼၼ်။ သၽႃႇဝဢၼ်ၼႆႉၼႃႇ ယွၼ်ႉပိူဝ်ႈၼၼ်လႄႈ သင်ၽႂ်တူၺ်းတွင်း ဢၵျွင်းသူးၵျူဝ်းလီ ပဵၼ်ယဵၼ်သေ ႁင်းၽႂ်ႁင်းမၼ်း မဝ်ႇပဵၼ်မႃး တေၸႃႉတႄႉယဝ်ႉဢႃႈ။ ပေႃးဝႃႈ ဢၵျွင်းမၼ်းယဵၼ်ၵေႃႈ ဢၼ်ပဵၼ်ဢၵျူဝ်းဝၼ်းလိုၼ်းမၼ်း တိုၼ်းၸၢင်ႈႁဵတ်းၸိူင်ႉႁိုဝ်မႃး သိုပ်ႇၵႂႃႇ။ ပေႃးဝႃႈ ဢၵျွင်းမၼ်းယဵၼ်ပေႃးၼႆ ဢၵျူဝ်းဢၼ်ႁဝ်းတေၵႂႃႇၶၢမ်ႇတၢင်းၼႃႈၼၼ်ႉ ၸၢင်ႈမႃးယဝ်ႉၼႆဝႃႇ။ ၼႆႉဢႃႈ မၼ်းၸိူင်ႉၾႆးၼႆႉ ပေႃးဝႃႈ ၵႂႃႇတတ်းၵႂႃႇၶၢႆတင်းမူတ်းၼႃႇ ပေႃးဝႃႈထၢတ်ႈမၼ်းမႃးၼႆ ၸွင်ႇတေလႅင်းၼႃႇ။ မၼ်းလႅင်းဢဝ်မိူၼ်ၼၼ်လႄႈၼႃႇ။ မၼ်းၸင်ႇဝႃႈ ပေႃးဝႃႈ ဢၵျွင်းမၼ်းယဵၼ်ၵေႃႈ ဢၵျူဝ်းမၼ်းၼႆႉ ၸၢင်ႈမႃးသိုပ်ႇၵႂႃႇၼႆဝႃႇ။ ၸၢင်ႈမႃးဝႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉ ပေႃးတေလၢတ်ႈႁူဝ်ယွႆႈၼႆႉၵေႃႈ မၼ်းဢဝ်ၼမ်မၼ်းၼၼ်ႉၼႃႇ။ ၵူၺ်းၼႃႇ ႁဝ်းၵေႃႈ ၵူၼ်းၶဝ်ႈတြႃးမိူၼ်ၵၼ် ယၢမ်ႈၵႂႃႇတူၺ်းတွင်းယူႇၼေႃႈ။ ပေႃးဝႃႈ ႁဝ်းတူၺ်းတွင်းတႃႇသေႇပေႃးၼႆ ပေႃးႁဵတ်းၸိူင်ႉၼႆ တူၺ်းတွင်းမၼ်းတႃႇသေႇပေႃးၼႆၸိုင်